ဢူဝ်ႇၶေႇ မႂ်ႇသုင်ၶႃႈ။ ထူပ်းၵၼ်တင်းၶၢဝ်ႇၵၢင်ႁၢဝ်လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် ထႅင်ႈၵမ်းၼိုင်ႈၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေမႃးသိုပ်ႇ ဢုပ်ႇၶႆႈၼႄၵၼ်ၵႂႃႇ တွၼ်ႈသၢင်ႇၵၢၼ်းငူဝ်ႉ 5 လႄႈ 6 ၶႃႈၼေႃႈ။ မိူဝ်ႈဝီႇတီႇဢူဝ်ႇတၢင်းၼႃႈၼၼ်ႉ ယဝ်ႉမႃးတွၼ်ႈ 3 လႄႈ 4 ၼႆလႄႈ ၵမ်းၼႆႉပဵၼ်တွၼ်ႈ 5 လႄႈ 6 ၼႆၶႃႈၼေႃႈ။ ဢူဝ်ႇၶေႇ တွၼ်ႈမၢႆ 4 တႄႉ တွၼ်ႈမၢႆ 5 တႄႉၵေႃႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေဢဝ်ပုၼ်ႈၽွၼ်း ဢုပ်ႇၶႆႈၼႄၵႂႃႇ ဢွၼ်တၢင်းၼႆၶႃႈၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၶၢင်ႁၢဝ်။ ဢူဝ်ႇၶေႇ တွၼ်ႈဢၼ်ၶႃႈတေမႃးလၢတ်ႈၼႆႉ ပဵၼ်တွၼ်ႈမၢႆ 5 လႄႈ တွၼ်ႈမၢႆ 5 ၼႆႉ မၼ်းလၢတ်ႈဝႆႉဝႃႈ မိူဝ်ႈၾႃႉၵၢမ်ႇၼၼ်ႉ ၾူၼ်ၼႆႉ မၼ်းၶိုၼ်းၵၢင်ႉတူၵ်း ၸဵမ်မိူဝ်ႈတၢင်းၶမ်ႈ တူၵ်းမႃးၼႆၵေႃႈ ၾူၼ်ၼႆႉ မၼ်းတူၵ်းပေႃးဢမ်ႇထၢတ်ႇ တေထိုင်ၵၢင်ၶမ်ႈ လၵ်းသိုပ်ႇမႃးၵေႃႈ တိုၵ်ႉတူၵ်း။ ၽိူဝ်ႇဝၢၼ်ႈၼႃးလၢႆၵေႃႈ ၶဝ်ၵေႃႈၶၢၼ်ႉႁၼ်မႃး လွင်ႈဢၼ်လပ်းသိင်ႇယူႇ ဢၼ်လႆႈယူႇတၢင်းတႂ်ႈ ၶဝ်ၵေႃႈငဝ်ဝႆႉ လႄႈ ထႅင်ႈၵေႃႉၸွင်ႇဝႃႈ ဢၢႆႈၵႅၼ်ႇ ဢၢႆႈၵႅၼ်ႇၼႆႉ ပွၵ်ႈမႃးႁိူၼ်းၼႆၵေႃႈ ၶိုၼ်းဢဝ်ၾႆးထွင်ႇၵႂႃႇတီႈသိုင်ႇၵႂၢႆးၶဝ် သိုင်ႇၵႂၢႆးၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၾူၼ်တူၵ်းႁႅင်းၼႃႇလႄႈ ၶိုၼ်းပၢႆႈၶဝ်ႈၵႂႃႇၼႂ်းႁူၺ်ႈၼႂ်းလွႆ ၵွၼ်ႇလႄႈၵေႃႈ ထႅင်ႈၵေႃႉၶိုၼ်း ဢၢႆႈသၢင်ႇ ဢၢႆႈသၢင်ႇၶိုၼ်းၵႂႃႇႁႃ လမ်းႁႃၸွမ်းၵႂၢႆးဢၼ်ပၢႆႈၶဝ်ႈၼၼ်ႉၼၼ်ႉ ဢၢႆႈသၢင်ႇၶိုၼ်းႁၼ်ယဝ်ႉ ၽိူဝ်ႇမၼ်းၶဝ်ႈၼႂ်းႁူၺ်ႈလႄႈၵေႃႈ ဢၢႆႈသၢင်ႇသမ်ႉဢမ်ႇႁူႉသဵၼ်ႈတၢင်း တႃႇတေပွၵ်ႈမႃးႁိူၼ်းၶိုၼ်း လႄႈ ဝၢႆးၼၼ်ႉမႃးၶိုၼ်း မၼ်းၵေႃႈၶီႇ ဢၢႆႈသၢင်ႇၵေႃႈၶီႇၵႂၢႆးႁႄ ၵႂၢႆးၼၼ်ႉၶိုၼ်းဢွၼ်မၼ်းမႃးတီႈႁိူၼ်းႁဝ်းၶိုၼ်းၼႆ ၶိုၼ်း ၵၢၼ်းငူဝ်ႉၶိုၼ်းႁၼ်ဝႃႈ ၵၢၼ်လင်လႂ်ၼႆႉ မၼ်းၵေႃႈပဵၼ်ၵၢၼ်ၸဝ်ႈႁႆႈၸဝ်ႈၼႃးၵူၺ်း မၼ်းဢၢပ်ႈတေႁူႉၼႆ မၼ်းၵေႃႈဢမ်ႇပေႃးသႂ်ႇၸႂ်ၵႃႈႁိုဝ် လႄႈ ၵမ်းၼၼ်ႉ ၶိုၼ်း ၶဝ်ၵေႃႈပွၵ်ႈမႃးႁိူၼ်းသေ ဢွၼ်ၵၼ်ၶိုၼ်းသႂ်ႇၾႆး ႁိူၼ်းၶဝ်ဢမ်ႇပေႃးသႃႇၵႃႈႁိုဝ်ၼႆ ထႅင်ႈၵေႃႉၶိုၼ်း ဢေးၵိုတ်းသမ်ႉသႂ်ႇၾႆးဢေႃႈ ၶိုၼ်းသႂ်ႇၾႆးႁႂ်ႈၾႆးပေႃးလုၵ်ႉလႄႈ ဢၢႆႈၵႅၼ်ႇသမ်ႉဢဝ်ယိူဝ်ႈမႃးသႂ်ႇ တႃႇတေၵွၼ်းၾႆး ၼႆ တွၼ်ႈ 5 တင်းမူတ်းမူတ်းတႄႉၵေႃႈ မၼ်းဝႃႈဝႆႉၸိူင်ႉၼင်ႇၼႆၵူၺ်းၶႃႈ။ ဢေႃႈၶႃႈ မႂ်ႇသုင် ၶွပ်ႈၸႂ်ၶႃႈ။ ဢေႃႈၶႃႈ ပေႃးဝႃႈႁဝ်းမႃးထွမ်ႇတူၺ်းၼႂ်းတွၼ်ႈမၢႆ 5 ၼႆၵေႃႈ တေလႆႈငိၼ်းဝႆႉယူႇၼင်ႇၼႆ။ ဢေႃႈၶႃႈ ၵမ်းၼႆႉ ၶႃႈသမ်ႉတေမႃးဢဝ်ပုၼ်ႈၽွၼ်းသေ တေၶိုၼ်းဢုပ်ႇၶႆႈၼႄ တွၼ်ႈသိုပ်ႇမၼ်း တွၼ်ႈမၢႆ 6 ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃးမႃးထွမ်ႇငိၼ်းတူၺ်းၼႂ်းတွၼ်ႈမၢႆ 6 ၼႆႉၼႆၸိုင် ၸိူင်ႉၼင်ႇဝႃႈ ၽဝၸၢတ်ႈပၢၼ် ၸိူင်ႉၼင်ႇဝႃႈ ၽဝၸၢတ်ႈပၢၼ် ဢၢႆႈငူဝ်ႉ သၢင်ႇၵၢၼ်းငူဝ်ႉၵၼ်ၼေႃႈ လႄႈ မုၵ်ႉႁေႃႁိူၼ်း လႄႈ တူင်ႇၵူၼ်းမၼ်း ၼႆႉၼႆၸိုင် ပဵၼ်ဝႃႈ ယူႇၼႂ်းၵႄႈၼႂ်းထိူၼ်ႇၼႂ်းၶိူဝ်း ပဵၼ်မိူင်းၼွၵ်ႈ မိူင်းပၢင်ႇ လႄႈ ပေႃးဝႃႈၵဵဝ်ႇၵပ်း လိၵ်ႈလၢႆးမႃးၸိူဝ်းၼႆႉၵေႃႈ ပေႃးဝႃႈၸိူဝ်းဢၼ်မေႃလိၵ်ႈဢိတ်းႁႃႉ မေႃလူလိၵ်ႈၸိူဝ်းၼႆႉႁႃႉ ၼႆၵေႃႈ ၵူၼ်းမၢင်ၸိူဝ်းၵေႃႈ ဢမ်ႇပေႃးႁၼ်လီတေႃႇၼၼ်ႉၶႃႈၼႃႇၼေႃႈ။ ႁၼ်ဝႃႈ လူလိၵ်ႈၵူၺ်း ၶႂ်ႈထၢမ် ၶႂ်ႈၽၢမ်းပုင်ႇသလေး ၸႃႉၵႂႃႇၸိူဝ်းၼႆႉၼၼ်ႉၶႃႈၼေႃႈ။ ၵမ်းၼႆႉ ထႅင်ႈၾၢႆႇၼိုင်ႈသမ်ႉ သၽေႃးၶဝ်သမ်ႉ ဝႆႉၸိူင်ႉႁိုဝ် ဝႆႉမိူၼ်ႁိုဝ်လႃႇၼႆၸိုင် ပေႃးဝႃႈမေႃလၢတ်ႈ ဢမ်ႇၶဝ်ႈၵႄႈၶႂၢင်ႇပိူၼ်ႈ လႄႈ ပေႃးဝႃႈၵေႃႉၶႂ်ႈမေႃလိၵ်ႈၸိူဝ်းၼႆႉၵေႃႈ ဢမ်ႇပေႃးမီးၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ ပေႃးဝႃႈတူၺ်းၵူၼ်းဝၢၼ်ႈၸိူဝ်းၼႆႉၼႆၵေႃႈ ဢမ်ႇပေႃးပၼ်ႁႅင်းလိၵ်ႈလၢႆး ယွၼ်ႉၼၼ်လႄႈ ၽွၼ်းယွၼ်ႉမၼ်းၵေႃႈ ႁဝ်းၸင်ႇလႆႈႁၼ်ဝႃႈ လွင်ႈလႅၵ်ႈလၢႆႈၶိုၼ်ႈယႂ်ႇၵေႃႈ ဢမ်ႇႁၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ပေႃးဝႃႈ ထႅင်ႈၼိုင်ႈ ဢၼ်ၵေႃႉၸိုဝ်ႈဝႃႈ ဢၢႆႈၵျၢၼ်ႇၼႆႉၼၼ်ႉၶႃႈၼေႃႈ ၵေႃႉၼႆႉသမ်ႉပဵၼ်လုၵ်ႈသၢင်ႇၵၢၼ်းငူဝ်ႉၶႃႈၼႃႇ။ ၵမ်းၼႆႉ မၼ်းၵေႃႈ ၸင်ႇပွၵ်ႈမႃးႁိူၼ်း ၸင်ႇပွၵ်ႈမႃးႁိူၼ်းသေၵေႃႈ ႁၼ်ၵႂၢႆးမၼ်းၵွၼ်ႇၼေႃႈ ႁၼ်ၶီႈၵႂၢႆးမၼ်းၼႆၵေႃႈ ၶႂ်ႈၸႃႉတေႃႇၵႂၢႆးမၼ်း ၵွပ်ႈသင်ၶႃႈလႃႇၼႆၸိုင် ၵေႃႈၵႂၢႆးမၼ်းၶီႈဝႆႉ ဢမ်ႇမီးပၵ်းမီးပိူင် ၸိူင်ႉၼၼ်ၶႃႈၼေႃႈ။ ၶႂ်ႈဝႃႈၵႂၢႆးမၼ်းၼႆႉပဵၼ်ၶီႈမၢၵ်ႇၶီႈမိူဝ်ၵွၼ်ႇၼေႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ၵမ်းၼႆႉ ပေႃႈမၼ်း သၢင်ႇၵၢၼ်းငူဝ်ႉသမ်ႉ ၶိုၼ်းလၢတ်ႈၼႄလုၵ်ႈမၼ်း လွင်ႈဝႃႈ ၵႂၢႆးမၼ်းၼႆႉပဵၼ်ႁိုဝ်လႃႇၼႆ ယွၼ်ႉပိူဝ်ႈဝႃႈ လုၵ်ႈၸၢႆးမၼ်းၼႆႉ ဢမ်ႇဢဝ်ၵႂၢႆးမၼ်းၼၼ်ႉမတ်ႉ ဢဝ်ၵူၼ်ႈမၼ်းဝၢႆႇတၢင်းၼွၵ်ႈ ႁႂ်ႈမၼ်း သင်ၸိူဝ်ႉဝႃႈ မၼ်းၶႂ်ႈၶီႈမႃးၵေႃႈ မၼ်းၸၢင်ႈၶီႈဢွၵ်ႇတၢင်းၼွၵ်ႈႁူဝ်ႉ ၸိူင်ႉၼၼ်ၶႃႈၼေႃႈ။ ယွၼ်ႉပိူဝ်ႈလုၵ်ႈၸၢႆးမၼ်းႁဵတ်းၼႆလႄႈ ယွၼ်ႉပိူဝ်ႈၸင်ႇ ၵွပ်ႈပိူဝ်ႈဢမ်ႇႁဵတ်းၼၼ်လႄႈ ၸင်ႇပဵၼ်မႃးၸိူင်ႉၼၼ်ၼႆ ပေႃႈမၼ်းၵေႃႈၶိုၼ်းလၢတ်ႈၼႄၸိူင်ႉၼၼ်။ ၶႂ်ႈလၢတ်ႈၼႄၵေႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၼႆၼႆႉ ၵွပ်ႈႁဝ်းဢမ်ႇသွၼ် ၵွပ်ႈပိူဝ်ႈဝႃႈ ၵူႈလွင်ႈလွင်ႈၼႆႉ မၼ်းယူႇတီႈၵူၼ်းႁဝ်းၼႆၵေႃႈ ပေႃႈမၼ်းသၢင်ႇၵၢၼ်းငူဝ်ႉ ၶႂ်ႈလၢတ်ႈၼႄၸိူင်ႉၼၼ်။ ၵမ်းၼႆႉ ပေႃးယူႇတီႈတၢင်းႁၼ် ၽူႈတႅမ်ႈလိၵ်ႈ ၶႂ်ႈလၢတ်ႈဝႆႉၶႃႈ သင်မီး ၽူႈပၼ်ႁႅင်းၼၼ်ႉၵေႃႈ ယုၵ်ႉယေႃးပၼ် ဢသၢင်ႈၼၼ်ႉ ဢသၢင်ႈ ၸိူင်ႉၼင်ႇ ၶဝ် တၢင်းႁူႉၶဝ် ပေႃႈလုၵ်ႈ ဢၼ်ၼႆႉၸိုင် လွင်ႈၸိူဝ်းၼႆႉၵေႃႈ တေဢမ်ႇပဵၼ်မႃး ၼႆၵေႃႈ ၼႆႉပဵၼ်တၢင်းႁၼ်ထိုင် ၽူႈတႅမ်ႈၼႆၵေႃႈ တႅမ်ႈဝႆႉၵူၺ်း။ ဢေႃႈၶႃႈ။ ၵမ်းၼႆႉ မေႃးမႃး သဵင်မေႃးမႃးတၢင်းႁိူၼ်းပူႇမိူင်း ဝႃႈ ထွမ်ႇ ထွမ်ႇဢိူၺ်း ၼႆၶႃႈၼေႃႈ။ မေႃးမႃးတၢင်းႁိူၼ်းပူႇမိူင်း ႁေၵေႃႈ ၵူၼ်းဝၢၼ်ႈ ဝႃႈၸိူင်ႉၼႆၵေႃႈ ယဵၼ်သေထွမ်ႇ။ ၵမ်းၼႆႉ ၶႃႈပေႃႈလုၵ်ႈသမ်ႉ ယိပ်းၶႄၾႆးသေၵေႃႈ ၵႂႃႇတၢင်းပႃႇၽၵ်းၼၼ်ႉ ႁေၵေႃႈ ၵမ်းၼႆႉ လုၵ်ႈၸၢႆးမၼ်း ဢၢႆႈၸၼ်ၼၼ်ႉသမ်ႉ လၢတ်ႈဝႃႈ ႁႂ်ႈပိူင်းၾႆးၵႂႃႇ ၼႃႈတၢင်းၸၢၼ်းဢိတ်းၼိုင်ႈ ၵွပ်ႈသင်လႃႇၼႆၸိုင် တႃႇမၼ်းတေတိုတ်းၽၵ်းၼွႆး ၸိူဝ်းၼႆႉ ဢေႃႈၶႃႈ။ ၵမ်းၼႆႉ လၢတ်ႈပေႃႈမၼ်းၼၼ်ႉၼႆၵေႃႈ ၵမ်းၼႆႉ ဝၢႆးသေယဝ်ႉၵေႃႈ ၶိုၼ်းမိူဝ်းၸူးပေႃႈမၼ်းၶိုၼ်း ၼိူဝ်ႁိူၼ်း ႁေၵေႃႈ ဢဝ်တူဝ်မၼ်းႁၢင်ႈၾႆး ၵွပ်ႈဝႃႈ မိူဝ်ႈၽွင်းၼၼ်ႉ တူဝ်မၼ်းၵေႃႈ တိုၵ်ႉယမ်းမႃးဢိတ်း ႁေၵေႃႈ သိူဝ်ႈၶူဝ်းယမ်းၼႆႉ လွင်ႈဝႃႈ ႁဵတ်းသင်လႄႈ ဢမ်ႇလႆႈ ဢမ်ႇယမ်းလႃႇၼႆၸိုင် ၵွပ်ႈဝႃႈ ပေႃးဝႃႈ ၸၢတ်ႈပၢၼ်ၶဝ်ၼႆႉ မၼ်းမီးၶႃႈၼေႃႈ သိူဝ်ႈၶူဝ်းၵေႃႈ ယွၼ်ႉဝႃႈ ပေႃးဝႃႈမႃးတူၺ်းၼႆ သိူဝ်ႈၶူဝ်းယမ်းၼႆၵေႃႈ ဝႆႉလႆႈႁၢင်ႈၾႆးၵေႃႈ ႁႂ်ႈပဵၼ်ထုင်းမႃးၸိူင်ႉၼၼ် ၵေႃႈ ထုင်းၸၢမ်ႇၶဝ်ၼၼ်ႉၵေႃႈ ပဵၼ်မႃးၸိူင်ႉၼၼ်ယူႇ ၶၢဝ်းႁိုင်ယဝ်ႉ။ ၵမ်းၼႆႉ ၵၢၼ်းငူးၵေႃႈ လၢတ်ႈၼၢႆးလူင်မၼ်းၶိုၼ်း ႁႂ်ႈၶိုင်ၼမ်ႉမေႃႈၽၵ်း ၵွပ်ႈသင်လႃႇၼႆၸိုင် ၵေႃႈ ပူႇမိူင်း ၶွပ်ႈပုင်ပူႇမိူင်းၵေႃႈၼေႃႈ လူႁၢင်ႈႁႅၼ်းႁေၵႂႃႇ ၸိူင်ႉၼၼ် ႁေၵေႃႈ ႁႂ်ႈၶိုင်မေႃႈၼမ်ႉၽၵ်း ၼႂ်းမေႃႈၼမ်ႉၽၵ်းၼၼ်ႉသမ်ႉ ပဵၼ်ၽၵ်းၵႅင် မိူၼ်ၽၵ်းၸေႃးၸိူင်ႉၼႆၵေႃႈၼေႃႈ ၸင်ႇဝႃႈ သႂ်ႇသင်လၢႆလၢႆ သႂ်ႇၵိူဝ် ၼမ်ႉမၼ်း ၼၼ်ႉၵေႃႈ ထူဝ်ႇၼဝ်ႈ ၼၼ်ႉၵေႃႈ ၽၵ်းၶဵဝ် ၸိူဝ်းၼႆႉၵေႃႈၼေႃႈ သႂ်ႇၼႂ်းမေႃႈၸိူဝ်းၼႆႉၵေႃႈ ပေႃးဝႃႈၼမ်ႉၽွတ်ႈမႃးၵေႃႈ ဢဝ်ၽၵ်းႁူမ်ႇၼမ် မႃး ၽၵ်းႁူမ်ႇၼမ်ၼႆၶႃႈ ဢၼ်ၼႆႉၸိုဝ်ႈဝႃႈ ၽၵ်းႁူမ်ႇၼမ် သႂ်ႇၵေႃႈ ဢိုတ်းတေႃႇပေႃးသုၵ်း။ ၵမ်းၼႆႉ ဝၢႆးသေသုၵ်းယဝ်ႉၵေႃႈ မႄႈဢၢႆႈၸၼ် ဢၼ်ပဵၼ်မေးသင်ႇၵၢၼ်းငူးၼႆႉ သင်ႇလၢတ်ႈႁႂ်ႈလုၵ်ႈမၼ်းႁၢင်ႈႁႅၼ်းတမ်းၽိူၼ်ဝႃႈၸိူင်ႉၼႆႁႃႉ တမ်းမွၼ်ႇဝႃႈၸိူင်ႉၼႆႁႃႉ ၼႆၵေႃႈ ၶႃႈ မႄႈမၼ်းၵေႃႈသင်ႇမၼ်းၸိူင်ႉၼႆ ၼႆၵေႃႈ ၶႃႈ ယဝ်ႉၵႂႃႇတီႈၼႆႈ ၼႂ်းတွၼ်ႈမၢႆ 6 ၼႆႉၵေႃႈ ယဝ်ႉၵႂႃႇတီႈၼႆႈသေ ၵမ်းၼႆႉ ပေႃးဝႃႈမႃးႁူပ်ႉထူပ်းသေတူၺ်းၵေႃႈ မီးၼင်ႇၼႆဝႆႉၶႃႈ ၼႂ်းတွၼ်ႈမၢႆ 5 လႄႈ 6 ၼႆႉ ဢေႃႈၶႃႈ။ ၶွပ်ႈၸႂ်တင်းသဵင်ႈၶႃႈ။ သိုပ်ႇသေၼႆႉ ပႂ်ႉဢွၼ်ၵၼ်သိုပ်ႇထွမ်ႇတူၺ်းထႅင်ႈ ၼႂ်းဝီႇတီႇဢူဝ်ႇတၢင်းၼႃႈႁဝ်းၼႆႉၶႃႈ တွၼ်ႈမၢႆ 7 လႄႈ မၢႆ 8 ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းၵၼ်ၼၼ်ႉ ယႃႇလိုမ်းတဵၵ်းလၢႆႉလႄႈ သပ်ႉသၶရၢႆႉ ဝႆႉပၼ်ၶျႅၼ်ႇၼႄႇၼႃႈၶႃႈၼႃႈ။ မႂ်ႇသုင်ၶႃႈ။